မႂ်ႇသုင်ၶႃႈ မႂ်ႇသုင်ပႃးပီႈၼွင်ႉႁဝ်းတင်းသဵင်ႈၶႃႈၼေႃႈ၊ မႂ်ႇသုင်ပႃးပီႈၼွင်ႉတႆးႁဝ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈၼေႃႈ၊ တွၼ်ႈတႃႇႁဵၼ်းလိၵ်ႈတႆးၼႆႉၶႃႈၼေႃႈ၊ เรียนภาษาไทยใหญ่เบื้องต้น ၼႆႉၶႃႈၼေႃႈ။ ၵေႃႈ ၼႂ်းလိၵ်ႈတႆး မိူဝ်ႈၼႆႉၼႆႉၵေႃႈ ႁဝ်းမႃးႁဵၼ်းၵဵဝ်ႇၵပ်းလူၺ်ႈ တွၼ်ႈၽိုၵ်းလူၶႃႈၼေႃႈ၊ တွၼ်ႈထီႉ 13 ၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတွၼ်ႈၽိုၵ်းလူ 13 ၼႆႉၼႆႉ မီးသင်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈသင်ၼႆ ႁဝ်းမႃးတူၺ်းၽွမ်ႉၵၼ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းတေမႃးႁဵၼ်းၵဵဝ်ႇၵပ်းလူၺ်ႈ တူဝ်သဵင်မႄႈၵပ်းငဝ်ႈ ဢူၺ် ၼႆႉၶႃႈၼေႃႈ၊ တူဝ်ၼႆႉၶႃႈၼေႃႈ။ ဢူၺ် တူဝ်ၼႆႉၼႆႉ ဢၼ်တွၼ်ႈတႃႇတွၼ်ႈ 13 ၼႆႉၼႆႉ မၼ်းတေမီးတိုတ်ႉသွင်သဵၼ်ႈၶႃႈၼေႃႈ၊ တၢင်းတႂ်ႈမၼ်းၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇၼႂ်းတွၼ်ႈ 12 တီႈႁဝ်းၶႃႈလႆႈဢဝ်လူင်းၵႂႃႇၶႃႈၼေႃႈ မိူဝ်ႈဝၼ်းၵွၼ်ႇတႄႉၵေႃႈ မၼ်းတေမီးတိုတ်ႉသဵၼ်ႈလဵဝ်ၶႃႈၼေႃႈ၊ ၵေႃႈပဵၼ်သဵင် ဢုၺ် ၼႆႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ပဵၼ်သဵင် ဢူၺ် ၼႆႉၶႃႈၼေႃႈ၊ မၼ်းတေမီးတိုတ်ႉသွင်သဵၼ်ႈ ယဝ်ႉၵေႃႈပဵၼ် ၺႃႉၽႅတ်ႈ မိူၼ်ၵဝ်ႇၼႆႉၶႃႈၼေႃႈ၊ မိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ မႃးတူၺ်းလၢႆးပွင်မၼ်းၶႃႈၼေႃႈ၊ ႁဝ်းတေပွင်ၸိူင်ႉႁိုဝ်၊ တူဝ်တၢင်းတႂ်ႈၼႆႉ ပိူၼ်ႈႁွင်ႉဝႃႈႁိုဝ်၊ ယဝ်ႉတူဝ်ၽႅတ်ႈၼႆႉ ပိူၼ်ႈႁွင်ႉဝႃႈႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈၼေႃႈ တူဝ်တိုတ်ႉဢၼ်သွင်သဵၼ်ႈတၢင်းတႂ်ႈ တူဝ်ၼႆႉၼႆႉ ပိူၼ်ႈႁွင်ႉဝႃႈ တိုတ်ႉသွင်ၼႆႉၶႃႈၼေႃႈ။ ၵေႃႈ တိုတ်ႉသွင်ၼႆႉၵေႃႈ တီႈပွင်ႇဝႃႈ မၼ်းတိုတ်ႉသွင်သဵၼ်ႈၶႃႈၼေႃႈ၊ မၼ်းမီးသွင်သဵၼ်ႈၼႆႉၶႃႈၼေႃႈ။ ၵေႃႈ ႁဝ်းၵေႃႈလႆႈႁွင်ႉဝႃႈ တိုတ်ႉသွင်ၼႆႉၶႃႈၼေႃႈ၊ လိၵ်ႈထႆးၵေႃႈ တိုတ်ႉသွင်ၼႆႉၶႃႈၼေႃႈ။ ၵမ်းၼႆႉ တူဝ်ၼႆႉၶႃႈၼေႃႈ တူဝ်ၺႃႉ ယဝ်ႉၵေႃႈ မီးၽႅတ်ႈတၢင်းၼိူဝ်ၼႆႉၼႆႉ ႁဝ်းၶိုၼ်းႁွင်ႉၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ တူဝ်ၼႆႉၵေႃႈ ဢၼ်ပေႃးႁဵၼ်းလႆႈ ႁဝ်းတေႁွင်ႉဝႃႈ ပဵၼ်ၺႃႉၽႅတ်ႈၼႆႉၶႃႈၼေႃႈ၊ ၺႃႉၽႅတ်ႈၵွၼ်ႇၼႃႇၶႃႈၼေႃႈ၊ ၺႃႉၽႅတ်ႈမိူၼ်ၵၼ်ၶႃႈၼေႃႈ။ တီႈပိူင်ႈၵၼ်ၵေႃႈ တီႈပိူင်ႈၵၼ်ၼႂ်းတွၼ်ႈၽိုၵ်းလူ 12 လႄႈ တွၼ်ႈၽိုၵ်းလူ 13 ၼႆႉၼႆႉ ဢၼ်တၢင်းတႂ်ႈမၼ်းတေ တိုတ်ႉသဵၼ်ႈလဵဝ် ယဝ်ႉၵေႃႈ တိုတ်ႉသွင်သဵၼ်ႈၼႆႉၶႃႈၼေႃႈ၊ မၼ်းပိူင်ႈၵၼ်ၶႃႈၼေႃႈ။ ဢၼ်ၼႆႉ ႁဝ်းႁွင်ႉဝႃႈ တိုတ်ႉသွင်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးလၢႆးပွင်တႄႉၵေႃႈ ႁဝ်းတေပွင်ဝႃႈ ဢႃႉ တိုတ်ႉသွင် ၺႃႉၽႅတ်ႈ ဢုၺ် ၼႆႉၶႃႈၼေႃႈ။ ဢႃႉ တိုတ်ႉသွင် ၺႃႉၽႅတ်ႈ ဢူၺ် ၶႃႈၼေႃႈ၊ သဵင်ဢူၺ်ၶႃႈၼေႃႈ။ ဢႃႉ တိုတ်ႉသွင် ၺႃႉၽႅတ်ႈ ဢူၺ် ၼႆႉၶႃႈၼေႃႈ။ ပေႃးသႂ်ႇ ၵႃႉၵေႃႈ ၵႃႉ တိုတ်ႉသွင် ၺႃႉၽႅတ်ႈ ၵူၺ်၊ ၶႃႉ တိုတ်ႉသွင် ၺႃႉၽႅတ်ႈ ၶူၺ် ၸိူင်ႉၼႆၶႃႈၼေႃႈ။ ၵေႃႈႁဝ်းဢဝ်သဵင် တီႈတူဝ်မႄႈလိၵ်ႈတႆးႁဝ်းဝႃႈ ယဝ်ႉၵေႃႈ ဢဝ်မႃးပွင်ၵပ်းတူဝ်မႄႈၵပ်းငဝ်ႈမၼ်းၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ တွၼ်ႈတႃႇတွၼ်ႈၽိုၵ်းလူ 13 ၼႆႉၼႆႉ တေမီးသင်ၽွင်ႈလႄႈ ႁဝ်းမႃးလႅပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တွၼ်ႈမႄႈၵပ်းငဝ်ႈ ဢူၺ် ၼႆႉၶႃႈၼေႃႈ။ ၵေႃႈမီး ဢႃႉ တိုတ်ႉသွင် ၺႃႉၽႅတ်ႈ ၶႃႈၼေႃႈ၊ ဢူၺ် ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းမႃးပွင်ၶႃႈၼေႃႈ၊ ၵမ်းၼႆႉၶႃႈၼေႃႈ ဢေ သႂ်ႇ ၵႃႉ ၶျႃး ၶႃႈၼေႃႈ၊ လၢႆးပွင်ၶႃႈၼေႃႈ။ ဢေ တူဝ်ၼႆႉၶႃႈၼေႃႈ၊ ဢေ သႂ်ႇ ၵႃႉ ၶျႃး ၵေႃ ၼႆႉၶႃႈၼေႃႈ၊ ၵႃႉ တိုတ်ႉသွင် ၺႃႉၽႅတ်ႈ ယၵ်းၸမ်ႈ ၵူၺ်ႈ ၶႃႈၼေႃႈ၊ ၵေႃႈပဵၼ် ၵေႃၵူၺ်ႈ ၼႆႉၶႃႈၼေႃႈ။ ထႃႉ တိုတ်ႉသွင် ၺႃႉၽႅတ်ႈ ယၵ်းၸမ်ႈ ထူၺ်ႈ ၶႃႈၼေႃႈ၊ မႃႉ တိုတ်ႉသွင် ၺႃႉၽႅတ်ႈ ၸမ်ႈတႂ်ႈ မူၺ်ႉ ၼႆႉၶႃႈၼေႃႈ၊ ၵေႃႈပဵၼ် ထူၺ်ႈမူၺ်ႉ ၶႃႈၼေႃႈ။ ၸႃႉ တိုတ်ႉသွင် ၺႃႉၽႅတ်ႈ ၸမ်ႈတႂ်ႈ ၸူၺ်ႉ ၶႃႈၼေႃႈ၊ တႃႉ တိုတ်ႉသွင် ၺႃႉၽႅတ်ႈ ၸမ်ႈၼႃႈ တူၺ်း ၶႃႈၼေႃႈ၊ ၸူၺ်ႉတူၺ်း ၼႆႉၶႃႈၼေႃႈ။ ႁႃႉ တိုတ်ႉသွင် ၺႃႉၽႅတ်ႈ ယၵ်းၸမ်ႈ ႁူၺ်ႈ ၶႃႈၼေႃႈ၊ ၵႃႉ တိုတ်ႉသွင် ၺႃႉၽႅတ်ႈ ယၵ်းၸမ်ႈ ၵူၺ်ႈ ၶႃႈၼေႃႈ၊ ႁူၺ်ႈၵူၺ်ႈ ၶႃႈၼေႃႈ။ ႁႃႉ တိုတ်ႉသွင် ၺႃႉၽႅတ်ႈ ယၵ်းၸမ်ႈ ႁူၺ်ႈ ၶႃႈၼေႃႈ၊ တႃႉ တိုတ်ႉသွင် ၺႃႉၽႅတ်ႈ တူၺ် ၶႃႈၼေႃႈ၊ ၵေႃႈပဵၼ် ႁူၺ်ႈတူၺ် ၼႆႉၶႃႈၼေႃႈ။ ဢေ ၵႃႉ ဢေ ၶႃႈၼေႃႈ၊ ၵႃႉ ဢေ ၶျႃး ၶႃႈၼေႃႈ၊ ဢေ သႂ်ႇ ၵႃႉ ၶျႃး ၼႆႉၼႆႉၵေႃႈလႆႈၶႃႈၼေႃႈ၊ ဢေ သႂ်ႇ ၵႃႉ ၶျႃး ၵေႃ ၶႃႈၼေႃႈ၊ တူဝ်ၼႆႉၶႃႈၼေႃႈ။ ၵႃႉ တိုတ်ႉသွင် ၺႃႉၽႅတ်ႈ ယၵ်းၸမ်ႈ ၵူၺ်ႈ ၶႃႈၼေႃႈ၊ တႃႉ တၢင်ႇၶၢတ်ႈၶႃႈ တူဝ်ၼႆႉ တၢင်းၼိူဝ်ၶႃႈၼေႃႈ၊ တႃႉ တၢင်ႇၶၢတ်ႈ ၵႅၼ် တီ ယၵ်းၸမ်ႈ တီႈ ၶႃႈၼေႃႈ။ ႁႃႉ တိုတ်ႉသွင် ၺႃႉၽႅတ်ႈ ယၵ်းၸမ်ႈ ႁူၺ်ႈ ၶႃႈၼေႃႈ၊ ၵေႃ ၵူၺ်ႈ တီႈ ႁူၺ်ႈ ၶႃႈၼေႃႈ။ ပႃႉ တၢင်ႇၶၢတ်ႈ ၵႅၼ် ပီ ယၵ်းၸမ်ႈ ပီႈ ၶႃႈၼေႃႈ၊ သႃႉ တိုတ်ႉသွင် ၺႃႉၽႅတ်ႈ ယၵ်း သူၺ်ႇ ၶႃႈၼေႃႈ။ ဢေ သႂ်ႇ မႃႉ ၶျႃး မေႃ ၸိူင်ႉၼႆၶႃႈၼေႃႈ။ တႃႉ တိုတ်ႉသွင် ယႃႉၽႅတ်ႈ ၸမ်ႈၼႃႈ တူၺ်း ၶႃႈၼေႃႈ၊ ပီႈသူၺ်ႇမေႃတူၺ်း ၼႆၶႃႈ။ ယဝ်ႉၵေႃႈ တႃႉ တိုတ်ႉသွင် ၺႃႉၽႅတ်ႈ ၸမ်ႈၼႃႈ တူၺ်း၊ တႃႉ တၢင်ႇၶၢတ်ႈ ၵႅၼ် တီ ယၵ်းၸမ်ႈ တီႈ၊ ၽႃႉ တိုတ်ႉသွင် ၺႃႉၽႅတ်ႈ ၸမ်ႈၼႃႈ ၽူၺ်း မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ ၶႃႈၼေႃႈ။ ၵေႃႈပဵၼ် တူၺ်းတီႈၽူၺ်းမႆႉ ၼႆၶႃႈၼေႃႈ။ ၼႃႉ ၵၢႆႇၶိုၼ်း ဢႃပွတ်း ၸမ်ႈၼႃႈ ၼၢႆး ၶႃႈၼေႃႈ။ တူဝ်ၼႆႉၶႃႈၼေႃႈ ၼႃႉ ၵၢႆႇၶိုၼ်း ဢႃပွတ်း တူဝ်ၼႆႉၶႃႈၼေႃႈ ၸမ်ႈၼႃႈ ၼၢႆး ၶႃႈၼေႃႈ။ မႃႉ တိုတ်ႉသွင် ၺႃႉၽႅတ်ႈ မူၺ် ၶႃႈၼေႃႈ။ လႃႉ တူဝ်ၼႆႉၶႃႈၼေႃႈ လႃႉ ယဝ်ႉၵေႃႈမီး ဝႃႉတၢင်ႇ တၢင်းၼိူဝ် ယဝ်ႉၵေႃႈမီး တိုတ်ႉထႅင်ႈ ၶႃႈၼေႃႈ။ ၵေႃႈပေႃးတေပွင် ႁဝ်းပွင်တူဝ်တၢင်းတႂ်ႈ ဢွၼ်တၢင်း ၶႃႈၼေႃႈ။ ၸိူင်ႉၼင်ႇဝႃႈ လႃႉ တိုတ်ႉတၢင်ႇ ၶႃႈၼေႃႈ ဝႃႉၽႅတ်ႈ ယၵ်းၸမ်ႈ လိုဝ်ႈ ၼႆၶႃႈၼေႃႈ။ ယႃႉ တိုတ်ႉသွင် ယၵ်း ယူႇ ၶႃႈၼေႃႈ။ ၵေႃႈပဵၼ် ၼၢႆးမူၺ်လိုဝ်ႈယူႇ ၶႃႈၼေႃႈ။ ၵႃႉၶျႃး ယၵ်းၸမ်ႈ ၵႃႈ ၶႃႈၼေႃႈ။ တႃႉ တၢင်ႇၶၢတ်ႇၵႅၼ် တီ ယၵ်းၸမ်ႈ တီႈ ၶႃႈၼေႃႈ။ ႁႃႉ တိုတ်ႉသွင် ၺႃႉၽႅတ်ႈ ယၵ်းၸမ်ႈ ႁူၺ် ၶႃႈၼေႃႈ။ တႃႉ တိုတ်ႉသွင် ၺႃႉၽႅတ်ႈ တူၺ် ၶႃႈၼေႃႈ။ ၵေႃႈပဵၼ် ၵႃႈတီႈႁူၺ်ႈတူၺ် ၼႆၶႃႈၼေႃႈ။ ဢဝ်ၶႃႈ ဢၼ်ၼႆႉၵေႃႈပဵၼ် တွၼ်ႈတႃႇတွၼ်ႈႁဵၼ်း ၼႂ်းတွၼ်ႈၽိုၵ်းလူၺ်ႈ 13 ၶႃႈၼေႃႈ။ မႃးဢၢၼ်ႇၽွမ်ႉၵၼ်ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ၵေႃႈပဵၼ် ၵေႃၵူၺ်ႈ ထူၺ်ႈမူၺ်ႉ ၸူၺ်ႉတူၺ်း ႁူၺ်ႈၵူၺ်ႈ ႁူၺ်ႈတူၺ် ၵေႃၵူၺ်ႈတီႈႁူၺ်ႈ ပီႈသူၺ်ႇမေႃတူၺ်း တူၺ်းတီႈၽူၺ်းမႆႉ ၼၢႆးမူၺ်လိုဝ်ႈယူႇ ၵႃႈတီႈႁူၺ်ႈတူၺ် ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈတႃႇတွၼ်ႈႁဵၼ်း ၼႂ်းတွၼ်ႈၽိုၵ်းလူၺ်ႈ 13 ၶႃႈၼေႃႈ။ ဢဝ်ၶႃႈ ၵေႃႈ တွၼ်ႈတႃႇဢၼ် ဝၼ်းမိူဝ်ႈၼႆႉတႄႉၵေႃႈ ဢၼ်တွၼ်ႈႁဵၼ်းၼႂ်းတွၼ်ႈၽိုၵ်းလူၺ်ႈ 13 ၶႃႈၼေႃႈ ၵေႃႈလႆႈသုတ်းသဵင်ႈၵႂႃႇ ၼႆၶႃႈၼေႃႈ။ တွၼ်ႈတႃႇႁဵၼ်းလိၵ်ႈတႆးၶႃႈၼေႃႈ လူၺ်ႈတူဝ်ၸဝ်ႈၵဝ်ႇ ဢၼ်မၼ်းၵေႃႈ เรียนภาษาไทยใหญ่เบื้องต้น ၼႆၶႃႈၼေႃႈ။ ၵေႃႈ ႁဝ်းလႆႈသိုပ်ႇႁဵၼ်းလႆႈထႅင်ႈၶႃႈၼေႃႈ ၼႂ်းယူႇထုပ်ႉ ဢမ်ႇၼၼ်ၵေႃႈ တၢင်းၾဵတ်ႉပုၵ်ႉၶႃႈၼေႃႈ။ ၵေႃႈမီးၸိုဝ်ႈ ယဝ်ႉၵေႃႈ ၶႅပ်းႁၢင်ႈ မိူၼ်ၼင်ႇတီႈၶႃႈလႆႈဢဝ်လူင်းဝႆႉပၼ် ၼႆၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈ ဝၼ်းမိူဝ်ႈၼႆႉၼႆ မီးတီႈၽိတ်းတီႈထုၵ်ႇၵႂႃႇၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ ၵေႃႈၶႃႈၵေႃႈလႆႈလၢတ်ႈဝႆႉတဵမ်ပိုင်ႈတဵမ်ဢွၼ်တၢင်းဝႃႈ ဢေႃႈ ၶႃႈတႄႉၵေႃႈ ဢမ်ႇလႆႈၸူပ်းပဵၼ်ၸၼ်ႉၶူးၸၼ်ႉသုင်တႄႉတႄႉၼင်ႇၵဝ်ႇ ၵေႃႈပိူဝ်ႈဝႃႈ လႆႈပိုင်ႈဢိင်ဢၼ်တႆးၵေႃႉသေလႄႈ ပိုင်ႈဢိင်ပွႆႇပီႈၼွင်ႉႁဝ်းၼႂ်းၾဵတ်ႉပုၵ်ႉသေလႄႈ တွင်ႈထၢမ်ၵၼ် လၢႆးပွင်လၢႆးလၢတ်ႈမၼ်းသေလႄႈ ဢဝ်မႃးလၢတ်ႈၼႄပၼ်ၶႃႈၼေႃႈ။ ၼင်ႇႁိုဝ်ပွႆႇပီႈၼွင်ႉတႆးႁဝ်း ဢၼ်တီႈယူႇတၢင်ႇမိူင်းတၢင်ႇတီႈ တေလႆႈႁူႉလိၵ်ႈတႆးၵၼ် ႁႂ်ႈတူဝ်ႈထိုင်ၵၼ်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မႂ်ႇသုင်မွၼ်းမွၼ်းၶႃႈ။